မႂ်ႇသုင်ၶႃႈ မႂ်ႇသုင်ၶႃႈ ၶႃႈႁဝ်းယိင်းသႅင်ယဵၼ်ၶႃႈ ၸူၵ်ႈၶၢဝ်းမိူင်းၾၢင်ၶႃႈၼေႃႈ။ မိူဝ်ႈၼႆႉတေမႃးလၢတ်ႈၼႄပၼ် လွင်ႈပၢႆးယူႇလီၶွင်မၢၵ်ႇတႃႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉႁဝ်းၶဝ် တီႈၶဝ်ႈမႃးတူၺ်းၼႂ်းလၢႆးၼႆႉ ၶႂ်ႈလုမ်းလႃးပၢႆးယူႇလီၶွင်မၢၵ်ႇတႃႁဝ်း ၼင်ႇႁိုဝ်မၼ်းတေၸိုၼ်ႈသႂ်လီ ႁၼ်ၸိုၼ်ႈလႅင်းလီၼႆၼၼ်ႉ ထွမ်ႇပၼ်ဝီႇတီႇဢူဝ်ႇၼႆႉ ႁႂ်ႈပေႃးသုတ်းၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းၸၼ်ၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ပဵၼ်ဝၼ်းလိုဝ်ႈၵၢၼ်ၶွင်ႁႅင်းၵၢၼ်ယၢၼ်မိူင်း တင်းမူတ်းတင်းသဵင်ႈၶႃႈၼေႃႈ။ ပဵၼ်ဝၼ်းႁႅင်းၵၢၼ်ယၢၼ်မိူင်းလုမ်ႈၾႃႉၼႆႉ မိူဝ်ႈၼႆႉၵေႃႈတေပဵၼ်ၶိုၼ်းဝၼ်းႁဵတ်းၵၢၼ်ၶိုၼ်းယဝ်ႉၼႆၶႃႈၼေႃႈ။ ၵူႈၵေႃႉၵေႃႈတေၵႂႃႇႁဵတ်းၵၢၼ်ၵၼ်ယဝ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတေမႃးလၢတ်ႈၼႄပၼ် လွင်ႈလုမ်းလႃးပၢႆးယူႇလီၶွင်မၢၵ်ႇတႃ မီးသင်လၢႆလၢႆၼႆ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈတိုၵ်ႉသင်ႇမႃးၶႃႈၼေႃႈ။ သင်ႇမႃးယဝ်ႉၵေႃႈ တေမႃးလၢတ်ႈၼႄပၼ်ဝႃႈ မၢၵ်ႇတႃႁဝ်း တေလႆႈလုမ်းလႃးၸိူင်ႉႁိုဝ်ၼႆၶႃႈၼေႃႈ။ တၢင်းၵဵင်းမႆႇ တၢင်းၵုင်းထဵပ်ႈ တွင်ႇၾူၼ်တူၵ်းၶႃႈၼႄႇ။ တီႈမိူင်းၾၢင်ၼႆႉ ၾူၼ်တူၵ်းႁႃႇယႂ်ႇၼႃႇၶႃႈ မိူဝ်ႈဝႃးၼႆႉ မိူဝ်ႈၶမ်ႈဝႃးၵေႃႈတူၵ်းၶႃႈ။ တေႃႈလဵဝ်ၵေႃႈ ၽႃႉငိုပ်ႉဝႆႉၶႃႈၼေႃႈ၊ ၽႃႉငိုပ်ႉငိုပ်ႉဝႆႉ ယဝ်ႉၵေႃႈ တေတူၵ်းမိူဝ်ႈလႂ်ၵေႃႈ ဢမ်ႇႁူႉၶႃႈ။ ဢၼ်ၼႆႉၵေႃႈ သင်ႇမႃးၶႃႈၼေႃႈ၊ တေမႃးပၼ်မႄႈ ပဵၼ်ပၼ်မႄႈၵိၼ်ၶႃႈၼေႃႈ။ ပေႃးဝႃႈ မိူဝ်ႈဢွၼ်တၢင်းၼႆႉၼႆႉ မႄႈႁဵတ်းၵၢၼ်ဢႅင်ႇၶႃႈၵေႃႈ ပိၵ်ႉၵႂၢမ်းၵမ်းၵွၼ်ႇ ၵူဝ်ဢမ်ႇလႆႈယိၼ်းလီၶႃႈၼေႃႈ။ ဢေႃႈၶႃႈ ပေႃးၽႂ်ၶဝ်ႈမႃး ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈ။ မိူဝ်ႈၵွၼ်ႇၼႆႉ မႄႈႁဝ်းၶႃႈ ႁဵတ်းၵၢၼ်မႄႈဝၢၼ်ႈၼႆႉၶႃႈၼေႃႈ။ ႁဵတ်းၵၢၼ်မႄႈဝၢၼ်ႈ ယဝ်ႉၵေႃႈ ႁဝ်းၶႃႈတေၺႃးၶီႈၾုၼ်ႇ ၺႃးၼမ်ႉယႃႈလၢင်ႉႁွင်ႈၼမ်ႉ ယဝ်ႉၵေႃႈ ၺႃးသၢၼ်ၶေႇမီႇ ၵမ်ႈပႃႈၼမ်ၼၼ်ႉၶႃႈၼႃႇၼေႃႈ။ ၵူၼ်းႁဵတ်းၵၢၼ်မႄႈဝၢၼ်ႈၼႆႉ တေပွင်ႇၸႂ် တေႁူႉယူႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆလႄႈ ႁဝ်းၶႃႈတေလႆႈ ပေႃးဝႃႈ ဢသၢၵ်ႈႁဝ်းယႂ်ႇၶိုၼ်ႈမႃးၼႆၵေႃႈ မၼ်းၵေႃႈ ဢၼ်ၸိူဝ်းဢၼ်တီႈႁဝ်းႁဵတ်းမႃး မိူဝ်ႈႁဝ်းၼုမ်ႇၼုမ်ႇၼၼ်ႉ မၼ်းၵေႃႈ တၢမ်းမႃးၸွမ်းၼႆ မၼ်းတေသူင်ႇၽွၼ်းႁႂ်ႈမၢၵ်ႇတႃႁဝ်းၼၼ်ႉ တေတူၺ်းဢႅင်ႇၵေႃႈ ဢမ်ႇပေႃးၸိုၼ်ႈသႂ်လီၼႆၶႃႈၼေႃႈ။ မိူဝ်ႈၼႆႉၵေႃႈ သင်ႇၶွင်မႃးၶႃႈ ၼႆႉၶႃႈ ဝီႇတႃႇတီႇ ၼႆၶႃႈၼေႃႈ ဝီႇတႃႇတီႇၶႃႈ ဝီႇတႃႇတီႇ ပၼ်ၸွႆႈလုမ်းလႃးပၼ် မၢၵ်ႇတႃႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၸင်ႇႁၼ်ၶႃႈ ၼႆႉၶႃႈ တေပဵၼ်သီသွမ်ႇသွမ်ႇမဵဝ်းၼႆၶႃႈၼေႃႈ တေပဵၼ်သီသွမ်ႇသွမ်ႇမဵဝ်းၼႆၶႃႈ။ ပဵၼ်ၵွင်ႇၶႃႈ ၼိုင်ႈၵွင်ႇၼႆႉ ဢၼ်ၼႆႉ သင်ႇမႃးသွင်ၵွင်ႇၶႃႈၼေႃႈ သင်ႇမႃးသွင်ၵွင်ႇၶႃႈ ၼႆႉၶႃႈ ဝီႇတႃႇတီႇ ၼႆႉၶႃႈၼေႃႈ သင်ႇမႃးသွင်ၵွင်ႇ ပဵၼ်ပရူဝ်ႇမူဝ်းသျိၼ်းၶႃႈၼေႃႈ သိုဝ်ႉသွင်ဢၼ် မၼ်းတေလႆႈရႃးၶႃးထုၵ်ႇၼႆႉၶႃႈၼေႃႈ တေလႆႈၵႃႈထုၵ်ႇၼႆႉၶႃႈ။ ႁဝ်းၶႃႈမႃးၵွၵ်းတူၺ်းၶႃႈၼေႃႈ တၢင်းၼႂ်းမၼ်းမီးဢီႈသင်လၢႆလၢႆၼႆႉ တၢင်းၼႂ်းမၼ်းပဵၼ်ၸိူင်ႉႁိုဝ်ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ယေး ၼႆႉၶႃႈ တၢင်းၼႂ်းမၼ်း တေပဵၼ်ၶႅပ်ႉသူၼ်းၶႃႈၼေႃႈ တေပဵၼ်ၶႅပ်ႉသူၼ်းၶႃႈ။ ပႆႇလႆႈပိုတ်ႇၶႃႈၼေႃႈ ဢၼ်ၼႆႉၵေႃႈ တေသိုဝ်ႉမႃးပၼ်မႄႈၵိၼ်ၼႆၶႃႈၼေႃႈ။ ပေႃးဝႃႈမႄႈတေ တႃတေမူဝ်း ယဝ်ႉၵေႃႈ တႃတေဢမ်ႇႁၼ်ၸိုၼ်ႈသႂ်လီၼႆၶႃႈၼေႃႈ။ မီးပၼ်ႁႃလွင်ႈမၢၵ်ႇတႃၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢၵ်ႇတႃၵူၼ်းႁဝ်းၼႆႉ မီးၶႄႈသွင်လုၵ်ႈၵူၺ်း ႁဝ်းလူဝ်ႇလႆႈလုမ်းလႃးပၼ်လီလီၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းလူႉၵႂႃႇႁိုဝ်ၼႆ မၼ်းတေဢဝ်ၶိုၼ်းဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈတေလႆႈလုမ်းလႃးပၼ်မၼ်း ထႅင်ႈႁႅင်းပၼ်မၼ်း ၼင်ႇႁိုဝ်မၼ်းတေယူႇလီၼႆၶႃႈၼေႃႈ။ ပေႃးဝႃႈႁဝ်းၸႂ်ႉႁႅင်းတႃ ႁိုဝ်ၸႂ်ႉသၢႆတႃၼမ်ၼႃႇၼႆ မၼ်းၵေႃႈတေႁဵတ်းႁႂ်ႈတႃႁဝ်းၸဵပ်းသႅပ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈ ပိူၼ်ႈႁေႃႇမႃးၶႅမ်ႉၼႃႇ မီးဢၼ်ၼႆႉယူႇတၢင်းလိူင်ႁေ ၼိုင်ႈၵပုၵ်ႉၼႆႉ တေမီးယူႇ 30 မဵတ်ႉၶႃႈၼႃႇ။ ၵိၼ်ဝၼ်းမဵတ်ႉမဵတ်ႉ လင်ၵိၼ်ၶဝ်ႈၶႃႈ။ ၼႆႉၶႃႈ ပဵၼ်ၶႅပ်ႉသူၼ်းမဵဝ်းၼႆႉၶႃႈ ဝီႇတႃႇတီႇၼႃႇၶႃႈ ႁၼ်ၼေႃႈ။ တေပဵၼ်ၶႅပ်ႉသူၼ်းမဵဝ်းၼႆႉၶႃႈ ၶိုပ်ႈယဝ်ႉၵေႃႈ မၼ်းၵေႃႈတေၵိၼ်ငၢႆႈလီၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ ၽွၼ်းလီၶွင်ဝီႇတႃႇတီႇၼႆႉၶႃႈၼေႃႈ ႁဝ်းၶႃႈတေမႃးလၢတ်ႈၸွမ်းၵၼ်ၵႂႃႇၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်မၼ်းတေႁၼ်ႁၢင်ႈၽၢင်မၼ်းၸွမ်းၼႆၵေႃႈ ႁဝ်းၶႃႈတေမႃးတူၺ်းဢၼ်ၼႆႉၶႃႈ။ ဢၼ်ၼႆႉၶႃႈၼေႃႈ ပဵၼ်သီႇလတ်ႉ ပၢႆႇဢူဝ်ႇ ပႆဢူဝ်ႇ ၾႃႇဝူဝ်ႇပွႆႇ ၼႆၶႃႈ။ ဢၢၼ်ႇယၢပ်ႇၼႃႇၶႃႈ။ မၼ်းပဵၼ်ၸိုဝ်ႈၶွင်ဢင်းၵိတ်ႉၶႃႈၼေႃႈ။ ဢေႃႈၶႃႈ သၢၼ်တူဝ်ၼႆႉၶႃႈၼႃႇ သၢၼ်တူဝ်ၼႆႉ မၼ်းတေၸွႆႈႁဵတ်းႁႂ်ႈမၢၵ်ႇတႃႁဝ်းၶႃႈၼေႃႈ ၸွႆႈႁဵတ်းႁႂ်ႈမၢၵ်ႇတႃႁဝ်း ၵႅၼ်ႇၶႅင်ၶႃႈ ၸွႆႈႁဵတ်းႁႂ်ႈမၢၵ်ႇတႃႁဝ်း မီးဢဵၼ်မီးႁႅင်း မၼ်းၵႅၼ်ႇၶႅင်ၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တေၸွႆႈပၼ်သဵၼ်ႈလိူတ်ႈၼႂ်းတႃႁဝ်း ၵႅၼ်ႇၶႅင်ၶႃႈ။ သဵၼ်ႈလိူတ်ႈၼႂ်းတႃႁဝ်းၼႆႉ မၼ်းတေမီးၼမ်ၼႃႇၶႃႈၼႃႇ ပိူၼ်ႈႁွင်ႉ เซลล์ประสาท ၼႆၶႃႈၼေႃႈ เซลล์ประสาท ၶွင်တႃၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈမၼ်းၵႅၼ်ႇၶႅင်ၶႃႈ။ ယဝ်ႉၵေႃႈ ဢၼ်ၼႆႉတူဝ်ထီႉၼိုင်ႈၶႃႈၼေႃႈ။ တင်းမူတ်းမၼ်းမီးသၢၼ်ယူႇ 13 တူဝ်ၶႃႈ မီးယူႇ 13 တူဝ်ၶႃႈၼေႃႈ။ ယဝ်ႉၵေႃႈ တူဝ်ထီႉၼိုင်ႈၶႃႈၼေႃႈ။ ယဝ်ႉၶႃႈ မႃးတူၺ်းတူဝ်ထီႉသွင်ၶႃႈၼေႃႈ။ တူဝ်ထီႉသွင်ၼႆႉ ပဵၼ်สารสกัดจากดอกดาวเรือง ၼႆၶႃႈၼေႃႈ။ ပေႃးပဵၼ်မိူင်းႁဝ်းတႄႉ ဢဝ်မႃးသႂ်ႇမွၵ်ႇႁေၵေႃႈ လူႇႁဵတ်းၼၼ်ၵူၺ်းၶႃႈၼေႃႈ။ ႁဝ်းဢမ်ႇႁူႉဝႃႈ မၼ်းမီးၽွၼ်းလီတွၼ်ႈတႃႇတႃႁဝ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸွႆႈႁႄႉၵင်ႈ လႄႈ လုမ်းလႃးပၼ်မၢၵ်ႇတႃႁဝ်း ၸွႆႈႁႄႉၵင်ႈပၼ်ပႃး ဢၼ်မိူၼ်ၸိူင်ႉဝႃႈ သႅင်လႅတ်ႇတေၶဝ်ႈမႃးၼႂ်းတႃႁဝ်းၼၼ်ႉၶႃႈၼႃႇၼေႃႈ။ သႅင်သီသွမ်ႇၼႂ်းတႃႁဝ်းၼႆႉ မၼ်းတေႁႄႉၵင်ႈပၼ်ၶႃႈ တေႁႄႉၵင်ႈပၼ် ဢမ်ႇပၼ်မၼ်းၶဝ်ႈၵႂႃႇၼႂ်းတႃႁဝ်း ႁဵတ်းႁႂ်ႈတႃႁဝ်း ပိူၼ်ႈႁွင်ႉဝႃႈ တႃၽိူဝ်ႇတႃမူဝ်း ႁဵတ်းၼၼ်ၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၺႃးသႅင်လႅတ်ႇၼမ်ၼမ်ၼႆ ၸွင်ႇယၢမ်ႈႁၼ်ၶႃႈ ပေႃးႁဝ်းၵႂႃႇတီႈလႅတ်ႇ ၵႂႃႇတီႈလႅတ်ႇႁိုင်ႁိုင် ယဝ်ႉၵေႃႈ ႁဝ်းၶိုၼ်းၶဝ်ႈမႃးတီႈႁူမ်ႈႁူမ်ႈ လိုဝ်ဝႃႈတီႈလပ်းသိင်ႇ တႃႁဝ်းၼၼ်ႉ တေဢမ်ႇႁၼ်သင်ဢႃႈၶႃႈ။ ဢၼ်ၼႆႉ ดอกดาวเรือง ၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈ လုမ်းလႃးပၼ်ၼၼ်ႉၶႃႈၼႃႇၼေႃႈ လုမ်းလႃးပၼ်မၢၵ်ႇတႃႁဝ်း ၼင်ႇႁိုဝ်မၼ်းတေဢမ်ႇမီးသႅင်လႅတ်ႇ လိုဝ်ဝႃႈ သႅင်သီသွမ်ႇ မၼ်းႁႂ်ႈလုမ်းလႃးပၼ်သႅင်သီသွမ်ႇၼႂ်းတႃႁဝ်းၼႆၶႃႈၼေႃႈ။ ၵူၼ်းႁဝ်းမၼ်းတေမီးသႅင်သီသွမ်ႇသွမ်ႇၼႂ်းတႃၶႃႈၼႃႇ။ ဢေႃႈၶႃႈ ဢၼ်ၼႆႉတူဝ်ထီႉသွင်ၶႃႈၼေႃႈ။ ဢေႃႈၶႃႈ မႃးတူၺ်းတူဝ်ထီႉသၢမ်ၶႃႈ။ တူဝ်ထီႉသၢမ်ပဵၼ်တၵုၼ်เบอร์รี่ၶႃႈၼေႃႈ။ สารสกัดจากบิลเบอร์รี่ ၼႆၶႃႈၼေႃႈ။ สารสกัดจากบิลเบอร์รี่ ၶႃႈ။ สารสกัดจากบิลเบอร์รี่ ၼႆႉ ၸွႆႈလုမ်းလႃးပၼ်မၢၵ်ႇတႃလႄႈ ႁႂ်ႈမၢၵ်ႇတႃႁဝ်းၸိုၼ်ႈသႂ်ၼႆၶႃႈၼေႃႈ။ ၸွႆႈလုမ်းလႃးပၼ်မၢၵ်ႇတႃႁဝ်း ယဝ်ႉၵေႃႈ ႁႂ်ႈတႃႁဝ်းၸိုၼ်ႈသႂ်ၶႃႈၼေႃႈ။ တေၸွႆႈမႃးႁႂ်ႈမၢၵ်ႇတႃႁဝ်းဢမ်ႇၵူၼ်ႉ ဢမ်ႇၵူၼ်ႉၸိူင်ႉႁိုဝ်လႃႇၼႆ မၢင်ပွၵ်ႈမၢင်လႂ်ၼႆ ပေႃးႁဝ်းဢၢၼ်ႇလိၵ်ႈၵႂႃႇ လူလိၵ်ႈၵႂႃႇႁိုင်ႁိုင်ၼႆ တႃႁဝ်းတေၵူၼ်ႉ တေမိူၺ်ႉ မၼ်းတေၵူၼ်ႉ မိူၼ်ၸိူင်ႉႁိုဝ်ၶႃႈလႃႇ မၼ်းတေၸဵပ်းဢိတ်းဢိတ်းၶႃႈၼေႃႈ။ မၼ်းတေၵႅၼ်ႇ တေပူတ်ႇႁဵတ်းၼၼ်ၶႃႈၼေႃႈ။ ၸွႆႈႁႂ်ႈႁၼ်တႃ ၸွႆႈႁႂ်ႈႁဝ်း မိူၼ်ၸိူင်ႉပေႃးႁဝ်းၵႂႃႇတီႈၼႂ်းလပ်းသိင်ႇၼႆၵေႃႈ ႁဝ်းၶႃႈတေႁၼ်တႃၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉ ပေႃးလပ်းသိင်ႇယဝ်ႉၼႆၵေႃႈ ဢမ်ႇႁၼ်သင်ဢိတ်းဢဝ်ၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေၸွႆႈလုမ်းလႃးပၼ်ၼႆၶႃႈၼေႃႈ သၢၼ်တူဝ်ၼႆႉၶႃႈၼႃႇ။ ဢႃႇ ႁၼ် ဢေႃႈၶႃႈ ၸွႆႈႁႂ်ႈႁဝ်းႁၼ်တႃၵၢင်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ တူဝ်ထီႉသီႇၶႃႈၼေႃႈ။ ႁဝ်းၶႃႈမႃးတူဝ်ထီႉသီႇၶႃႈ။ တူဝ်ထီႉသီႇၼႆႉၵေႃႈပဵၼ် สารสกัดจากแคนเบอร์รี่ ၼႆၶႃႈၼေႃႈ။ แคนเบอร์รี่ ၼႆၶႃႈ ၸွႆႈႁဵတ်းႁႂ်ႈတႃႁဝ်းဢမ်ႇမူဝ်း ဢမ်ႇၾႃႈ ဢမ်ႇမူဝ်းၼႆၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉၵေႃႈ တေႁၼ်ဢမ်ႇႁၼ်လီၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၸွႆႈႁႂ်ႈတႃႁဝ်းသႂ်ၶိုၼ်ႈ လႄႈၵေႃႈ ၸွႆႈလုမ်းလႃးပၼ်သဵၼ်ႈလိူတ်ႈၼႂ်းတႃႁဝ်းၼႆၶႃႈၼေႃႈ။ ၸွႆႈလုမ်းလႃးပၼ်သဵၼ်ႈလိူတ်ႈၼႂ်းတႃႁဝ်း ယဝ်ႉၵေႃႈ ၸွႆႈႁႂ်ႈမၢၵ်ႇတႃႁဝ်းမီးႁႅင်းၼႆၶႃႈၼေႃႈ။ တၵုၼ် သၢၼ်သၵတ်ႉတူဝ်ၼႆႉၶႃႈၼႃႇ။ ဢေႃႈၶႃႈ သၢၼ်သၵတ်ႉတူဝ်ထီႉသီႇယဝ်ႉၶႃႈၼေႃႈ။ ဢေႃႈၶႃႈ မႃးတူၺ်းထႅင်ႈ သၢၼ်သၵတ်ႉတူဝ်ထီႉႁႃႈၶႃႈ။ သၢၼ်သၵတ်ႉတူဝ်ထီႉႁႃႈၶႃႈ တေၸွႆႈႁဵတ်းႁႂ်ႈတႃႁဝ်းဢမ်ႇမူဝ်း မိူၼ်ၸိူင်ႉၼႂ်းၵူၼ်းထဝ်ႈၵူၼ်းၵႄႇၶဝ်ၼႆၼၼ်ႉၶႃႈၼႃႇၼေႃႈ။ ၵူၼ်းထဝ်ႈၵူၼ်းၵႄႇ ပေႃးဢသၢၵ်ႈယႂ်ႇၶိုၼ်ႈမႃးၵေႃႈ တႃတေၾႃႈမူဝ်း တေတူၺ်းဢီႈသင်ၵေႃႈဢမ်ႇႁၼ် မိူၼ်ၸိူင်ႉဝႃႈ တူၺ်းလိၵ်ႈႁိုဝ် တူၺ်းထူဝ်းရသပ်းႁိုဝ် ၸိူင်ႉၼႆၵေႃႈ တေဢမ်ႇပေႃးႁၼ်လီယဝ်ႉၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မၼ်းတေၸွႆႈႁဵတ်းႁႂ်ႈႁဝ်းႁၼ်လီၶိုၼ်ႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၸွႆႈလုမ်းလႃးပၼ်သဵၼ်ႈလိူတ်ႈၼႂ်းတႃႁဝ်း ႁဵတ်းႁႂ်ႈႁဝ်းႁၼ် ၽႅပ်ႇဝႃႈ ႁဵတ်းႁႂ်ႈႁဝ်းႁၼ်ၸိုၼ်ႈၸိုၼ်ႈသႂ်သႂ်ၼႆၼၼ်ႉၶႃႈၼႃႇၼေႃႈ။ တူဝ်သၢၼ်သၵတ်ႉတူဝ်ၼႆႉၶႃႈၼေႃႈ။ တူဝ်ထီႉႁႃႈၶႃႈ။ ၵမ်းၼႆႉမႃးတူဝ်ထီႉႁူၵ်းၶႃႈၼေႃႈ။ တူဝ်ထီႉႁူၵ်းၶႃႈ ပီႇတႃႇၵူႇၶႅၼ်ႇၼႆၶႃႈၼေႃႈ။ ပီႇတႃႇၵူႇၶႅၼ်ႇၼႆႉ ပဵၼ် ၸွႆႈလုမ်းလႃးပၼ် ၸွႆႈလုမ်းလႃး ဢမ်ႇပၼ်တူၺ်းတူဝ်ၼႆၶႃႈၼေႃႈ။ ဢမ်ႇပၼ်တူၺ်းတူဝ်ၶိုၼ်ႈတႃႁဝ်း ဢမ်ႇပၼ်ဢဝ်ၶွင်ၸဵပ်း ၶွင်ၸဵပ်းၼႂ်းသဵၼ်ႈလိူတ်ႈၼႆၶႃႈ။ ဢမ်ႇပၼ်ဢဝ်ၶွင်ၸဵပ်းၼႂ်းသဵၼ်ႈလိူတ်ႈ ၵႂႃႇလဵင်ႉ ဢဝ်ၶွင်ၸဵပ်း ၶွင်ၸဵမ် ဢမ်ႇပၼ်ဢဝ်ၶွင်ၸဵမ်ၼႆၶႃႈၼေႃႈ။ ဢမ်ႇပၼ်ဢဝ်ၶွင်ၸဵမ် ၵႂႃႇလဵင်ႉတႃႁဝ်း ႁဵတ်းႁႂ်ႈတႃႁဝ်းပဵၼ်တူၺ်းတူဝ် လိုဝ်ဝႃႈပဵၼ်ပဝၢၼ်ၼၼ်ႉၶႃႈၼႃႇၼေႃႈ။ ၵႂၢမ်းထႆးပိူၼ်ႈႁွင်ႉၶႃႈ။ တႅမ်ႈၵေႃႉလဵဝ်ၵေႃႈ ဢၢၼ်ႇၵေႃႉလဵဝ် ဢၢၼ်ႇၵေႃႈဢမ်ႇထုၵ်ႇၶႃႈၼႃႇ။ ၸွႆႈလုမ်းလႃးပၼ် ၸွႆႈလုမ်းလႃးပၼ်တႃၸဵပ်းၼႂ်း ၸွႆႈလုမ်းလႃးပၼ်တႃၸဵပ်းၼႂ်းတႃၶၢဝ်ၼႆႉၶႃႈၼေႃႈ။ တႃၶၢဝ်ႁဝ်းၶႃႈ မၼ်းတေၸဵပ်းၶႃႈလူးၼေႃႈ မၢင်ပွၵ်ႈၼႆႉ ယဝ်ႉၵေႃႈ မၼ်းတေၸွႆႈလုမ်းလႃးပၼ်ၶႃႈ။ တီႈလူမ်းဢမ်ႇ တႃတီႈၺႃးလူမ်း တႃၼိူဝ်ႉ တႃတေႃႇ တႃၸဵပ်း တႃလႅင် ၸိူဝ်းၼႆႉၶႃႈၼေႃႈ မၼ်းတေၸွႆႈလုမ်းလႃးပၼ်ႁဝ်းၶႃႈ ႁႂ်ႈတႃႁဝ်းၶႃႈ ၸိုၼ်ႈသႂ်ၶိုၼ်ႈမႃးၶႃႈၼေႃႈ။ ႁႂ်ႈတႃႁဝ်းၸိုၼ်ႈသႂ်ႁဵမ်ၵႃႈ ယဝ်ႉၵေႃႈ ႁႂ်ႈတႃႁဝ်း မီးၵႅၼ်ႇ မီးႁႅင်း ယဝ်ႉၵေႃႈ ၵႅၼ်ႇၶႅင်ၼၼ်ႉၶႃႈၼႃႇၼေႃႈ မၢၵ်ႇတႃႁဝ်းၶႃႈ။ ဢေႃႈၶႃႈ ဢၼ်ၼႆႉ တူဝ်ထီႉႁူၵ်းဢေႃႈၶႃႈၼေႃႈ။ ၵမ်းၼႆႉ မႃးတီႈတူဝ်ထီႉၸဵတ်းၶႃႈ။ မႃးတူဝ်ထီႉၸဵတ်းၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၶႄႇရွတ်ႉၼႆႉၶႃႈၼေႃႈ၊ ပီႇတႃႇၶႄႇရူဝ်ႇထိၼ်ႇၼႆႉၶႃႈၼေႃႈ။ ပီႇတႃႇၶႄႇရူဝ်ႇထိၼ်ႇၼႆႉၼႆႉၶႃႈၼေႃႈ တေၸွႆႈႁဵတ်းႁႂ်ႈတႃႁဝ်းၶႃႈၽႃႈ တေၸွႆႈႁဵတ်းႁႂ်ႈတႃဢၼ်ၽႃႈမူဝ်း ၸွႆႈလုမ်းလႃးပၼ်သၢႆတႃႁဝ်းဢၼ် ႁႂ်ႈမၼ်းႁၼ်လီလီၼႆႉၶႃႈၼေႃႈ ၼႂ်းတီႈလပ်းသိင်ႇၼႆႉၶႃႈ။ မိူၼ်ၸိူင်ႉဝႃႈမၼ်း ပေႃးႁဝ်းတႃႁဝ်းမူဝ်း တႃႁဝ်းဢမ်ႇႁၼ်လီ ၼႂ်းတီႈလပ်းသိင်ႇၼႆႉ တူဝ်ၼႆႉၶႃႈၼေႃႈ မၼ်းတေၸွႆႈလုမ်းလႃးပၼ် ႁႂ်ႈႁဝ်းႁၼ်လီ ၼႂ်းတီႈလပ်းသိင်ႇၼႆႉၶႃႈၼေႃႈ။ တေၸွႆႈပၼ် ယႃႇပေႁႂ်ႈႁဝ်းတႃမူဝ်းၼႆႉၶႃႈၼေႃႈ။ ၸွႆႈလုမ်းလႃးပၼ် ပိူၵ်ႇတႃႁဝ်း ဢမ်ႇပၼ်သႅင်လႅတ်ႇၶဝ်ႈ လုမ်းလႃးပၼ်တင်းမၢၵ်ႇတႃႁဝ်း တေဢၼ်မၼ်းၸဵပ်းၸိူဝ်းၼၼ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ တူၺ်းဢီႈသင် မိူၼ်ၸိူင်ႉတူၺ်းထူဝ်းရသပ်းႁိုင်ႁိုင်ၼႆႉ တႃႁဝ်းၶႃႈၵေႃႈ တေၸဵပ်းတေသႅပ်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶႃႈ မၢင်ၵေႃႉၶႃႈၼေႃႈ တူၺ်းထူဝ်းရသပ်းႁိုင်ၼႃႇၵေႃႈ ပဵၼ်လႆႈၶႃႈ။ တူၺ်းၼႃႈၸေႃးၶွမ်းႁိုင်ၼႃႇၵေႃႈ ပဵၼ်ၶႃႈ။ ၸွႆႈလုမ်းလႃးပၼ် ၸွႆႈလုမ်းလႃးပၼ် တေႃႈဢၼ်တီႈတေပဵၼ် တေႃႈၵၸူၵ်ႉၼႆႉၶႃႈၼေႃႈ တေႃႈၵၸူၵ်ႉ ၵႂၢမ်းတႆးဝႃႈႁိုဝ်တႄႉ ဢမ်ႇႁူႉၶႃႈ။ ၸွႆႈလုမ်းလႃးပၼ် မၢၵ်ႇတႃၶွင်ႁဝ်းၶႃႈၼေႃႈ တူဝ်ၼႆႉၶႃႈၼေႃႈ။ တူဝ်ထီႉၸဵတ်းယဝ်ႉၵႂႃႇ ယဝ်ႉၵေႃႈမႃးၶႃႈ တူဝ်ထီႉပႅတ်ႇၶႃႈၼေႃႈ။ တင်းမူတ်းမၼ်းမီးယူႇ 13 တူဝ်ၶႃႈၼေႃႈ သၢၼ်သၵၢတ်ႇမၼ်းၶႃႈ ၼႂ်းဝီႇတႃႇတီႇၼႆႉၶႃႈၼေႃႈ ၸွႆႈပမ်လုင်း ၸွႆႈလုမ်းလႃးပၼ်မၢၵ်ႇတႃႁဝ်းၼႆႉၶႃႈၼေႃႈ။ ဢေႃႈၶႃႈ မႃးတူဝ်ထီႉပႅတ်ႇၶႃႈ ပဵၼ်ဝီႇတႃႇမိၼ်ႇ B2 ၼႆႉၶႃႈၼေႃႈ။ ဝီႇတႃႇမိၼ်ႇ B2 ၸွႆႈလုမ်းလႃးပၼ်သၢႆတႃႁဝ်း။ ပေႃးႁဝ်းဢမ်ႇလႆႈၵိၼ်ဝီႇတႃႇမိၼ်ႇ B2 ၼႆႉ တေႁဵတ်းႁႂ်ႈ ၼမ်ႉတႃႁဝ်း လႆဢွၵ်ႇမႃးငၢႆႈ ယဝ်ႉၵေႃႈ ပိူၵ်ႇတႃႁဝ်းတေၸဵပ်းသႅပ်ႇၼႆႉၶႃႈၼေႃႈ။ ၶႃႈႁဝ်းပဵၼ်ၵေႃႉၼိုင်ႈၶႃႈၼေႃႈ တီႈၶၢတ်ႇဝီႇတႃႇမိၼ်ႇ B2 ၼႆႉၶႃႈၼေႃႈ။ မိူဝ်ႈၶႃႈႁဝ်းႁဵတ်းၵၢၼ်ယူႇတီႈလူင်းငၢၼ်းၶႃႈၼေႃႈ မိူဝ်ႈပူၼ်ႉမႃးမွၵ်ႈ ႁိုင်ၼႃႇၶႃႈ လၢႆပီမိူင်းဢေႃႈၶႃႈၼေႃႈ လၢႆပီမိူင်း 5-6 ပီၼႆႉၶႃႈ မွၵ်ႈ 5-6 ပီၼႆႉၼႆႉ ပေႃးဝႃႈ ႁဝ်းၶႃႈၵႂႃႇႁဵတ်းၵၢၼ်ၼႆႉ ႁဝ်းၶႃႈၺႃးၶီႈၾုၼ်ႇၼေႃႈ ၺႃးၶီႈၾုၼ်ႇ ယဝ်ႉၵေႃႈ ႁဵတ်းၵၢၼ်ၵၢင်ဝၼ်းၵေႃႈ ၶႃႈယဝ်ႉ ပိူၼ်ႈပိုတ်ႇၾႆးၼႂ်းႁူင်းငၢၼ်းၼႆႉၶႃႈၼႃႇ တဵမ်ပႅတ်ႈမူတ်း ယဝ်ႉၵေႃႈ မၼ်းတေႁဵတ်းႁႂ်ႈတႃႁဝ်းၼႆႉၸဵပ်း တႃၸဵပ်း ယဝ်ႉၵေႃႈ ၼမ်ႉတႃၼႆႉ လႆလူင်းမႃး လႆလူင်းမႃး ႁင်းၵူၺ်းမၼ်းႁဵတ်းၼႆ ဢမ်ႇမီးၽႂ် မိူၼ်ၸိူင်ႉဝႃႈ မၼ်းလႆလူင်းမႃး ႁင်းၵူၺ်းမၼ်းၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇမီးဢီႈသင်ၵေႃႈ မၼ်းၵေႃႈလႆလူင်းမႃးႁဵတ်းၼၼ် မၼ်းတေ ပိူၼ်ႈဝႃႈပဵၼ်ၽႃႇဝၵႃႇၶၢတ်ႇ ဝီႇတႃႇမိၼ်ႇ B2 ၼႆၶႃႈဝႃႈၼေႃႈ။ ယဝ်ႉၵေႃႈ တႃႁဝ်းၼႆႉၶႃႈၼႃႇ တႃၸၼ်ႉၼွၵ်ႈႁဝ်းၼႆႉ မၼ်းတေမီးမိူၼ်သဵၼ်ႈၶၢဝ်ၶၢဝ်ႁေၶႃႈၼႃႇ သဵၼ်ႈၶၢဝ်ၶၢဝ်ၵေႃႈ ပေႃးႁဝ်းထူထူႁဵတ်းၼႆၼႆႉ မၼ်းတေဢွၵ်ႇမႃးမိူၼ်ၸိူင်ႉၶီႈတႃၼႆႉ ယဝ်ႉၵေႃႈ ပေႃးႁဝ်းၸၼ်ႁဵတ်းၼႆၼႆႉ မၼ်းတေပဵၼ်သဵၼ်ႈႁဵတ်းၼႆ မိူၼ်ၸိူင်ႉႁဝ်းလွၵ်ႈမၢၵ်ႇတႃႁဝ်းပႅတ်ႈႁဵတ်းၼႆႁဵတ်းၼႆၼႃႇ ၵႆႉပဵၼ်ၼႃႇၶႃႈ ၵႆႉပဵၼ်ၼႃႇ တူဝ်ဢၼ်ၼႆႉၶႃႈၼႃႇ မိူဝ်ႈယူႇလူင်းငၢၼ်းၼႆႉၶႃႈၼႃႇ။ ယဝ်ႉၵေႃႈ ပေႃးၵႂႃႇၼႂ်းႁၢင်ႈၸိူဝ်းၼႆႉၵေႃႈ ၺႃးသႅင်လႅတ်ႇၼမ်ၼႃႇ ၺႃးၾႆးၾႃႉၶႃႈၼေႃႈ ၾႆးၾႃႉမၼ်းတေၸႅင်ႈၵႅမ်ႈၼႃႇၶႃႈ ၼႂ်းႁၢင်ႈၼႆႉ ပိူၼ်ႈပိုတ်ႇၼမ်ၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈပႅပ်ႇတႃၼႆႉသႅပ်ႇ ယဝ်ႉၵေႃႈ ၼမ်ႉတႃၵေႃႈလႆဢွၵ်ႇမႃးၶႃႈၼေႃႈ။ ဢၼ်ၼႆႉပဵၼ်တူဝ်ထူပ်းၶႃႈၼေႃႈ တီႈပဵၼ်ၶႃႈၼႃႇ။ ယဝ်ႉၵေႃႈ ဝီႇတႃႇမိၼ်ႇ B2 ၼႆႉၶႃႈၼေႃႈ တေၸွႆႈလုမ်းလႃးပၼ် ပၼ်ပႃးမၢၵ်ႇဢွၵ်းဢေႃ လႄႈ သဵၼ်ႈလိူတ်ႈၼႃႇ သဵၼ်ႈလိူတ်ႈၼႂ်းဢွၵ်းဢေႃႁဝ်းၼႆႉၶႃႈၼေႃႈ ႁဵတ်းႁႂ်ႈႁဝ်းဢမ်ႇဝူၼ်ႉၼမ်ၼႆၶႃႈၼေႃႈ။ ႁဵတ်းႁႂ်ႈႁဝ်းဢမ်ႇဝူၼ်ႉၼမ် ၸွႆႈႁႂ်ႈႁဝ်း ႁဵတ်းသၢင်ႈပၼ် ၸွႆႈႁဵတ်းသၢင်ႈပၼ်မဵတ်ႉလိူတ်ႈလႅင်ႁဝ်း ႁႂ်ႈၵႅၼ်ႇၶႅင်ၼႆၶႃႈၼေႃႈ။ မၼ်းတေ ဝီႇတႃႇမိၼ်ႇ B2 ၼႆႉ ၸွႆႈႁဵတ်းႁႂ်ႈ မဵတ်ႉလိူတ်ႈၼႆၶႃႈၼေႃႈ မဵတ်ႉလိူတ်ႈလႅင် ႁႂ်ႈမၼ်းၵႅၼ်ႇၶႅင် ယဝ်ႉၵေႃႈ တေမႃးၸွႆႈလိူဝ် ၼႂ်းတႃႁဝ်းၼႆၶႃႈၼေႃႈ ဝီႇတႃႇမိၼ်ႇ B2 ၼႆႉၶႃႈၼႃႇ။ သင်ၸိူဝ်ႉဝႃႈ ၽႂ်ၶၢတ်ႇၼႆ မၼ်းတေမိူၼ်ၶႃႈၼၼ်ႉၶႃႈၼႃႇၼေႃႈ မိူၼ်ၶႃႈမိူဝ်ႈပူၼ်ႉမႃးၼၼ်ႉၶႃႈ။ ဢေႃႈၶႃႈ ပႅတ်ႉၵေႃႈတေမူတ်းယဝ်ႉ ၵမ်း ယႃႇပေမူတ်း။ တူဝ်ထီႉ 10 ၶႃႈ တူဝ်ထီႉ 10 ဝီႇတႃႇမိၼ်ႇ တူဝ်ထီႉ 9 ၶႃႈၼေႃႈ တူဝ်ထီႉ 9 ၶႃႈ ဝီႇတႃႇမိၼ်ႇ B12 ၼႆၶႃႈၼေႃႈ ဝီႇတႃႇမိၼ်ႇ B12 ၶႃႈ ၸွႆႈလုမ်းလႃးပၼ်သဵၼ်ႈလိူတ်ႈၼႂ်းမၢၵ်ႇဢွၵ်းဢေႃႁဝ်း ႁႂ်ႈၵႅၼ်ႇၶႅင်ၼႆၶႃႈၼေႃႈ။ သဵၼ်ႈလိူတ်ႈ လိုဝ်ဝႃႈ သဵၼ်ႈပရသၢတ်ႇ တီႈယူႇၼႂ်းႁူဝ်ႁဝ်းၼႆႉၶႃႈၼေႃႈ မၼ်းတေၸွႆႈ ၸွႆႈလုမ်းလႃးပၼ်ၶႃႈ။ ၸွႆႈႁဵတ်းႁႂ်ႈၼႂ်းတူဝ်ၼႂ်းၸႂ်ႁဝ်းၼႆႉ ၸွႆႈႁဵတ်းႁႂ်ႈတူဝ်ၸႂ်ႁဝ်းၼႆႉ မၼ်းၵႅၼ်ႇၶႅင်ၼၼ်ႉၶႃႈၼႃႇၼေႃႈ။ ဝီႇတႃႇမိၼ် B12 ၸွႆႈႁဵတ်းႁႂ်ႈၼႂ်းတူဝ်ႁဝ်း လုတ်ႇသိမ်းဢဝ် ၶဝ်ႈၽၵ်းတီႈဢၼ်ႁဝ်းၵိၼ်ၵႂႃႇၼၼ်ႉ တီႈဢၼ်ႁဝ်းၵိၼ်ၵႂႃႇၼၼ်ႉ မႃးလဵင်ႉပၼ် မိူၼ်ၸိူင်ႉဝႃႈ မႃးလဵင်ႉပၼ်သၢႆတႃႁိုဝ် မႃးလဵင်ႉပၼ်တူဝ်ၸႂ်ႁဝ်း ႁႂ်ႈမၼ်းလႆႈလီၼႆၼၼ်ႉၶႃႈၼႃႇၼေႃႈ ဝီႇတႃႇမိၼ် B12 ၼႆၶႃႈ။ လႄႈၵေႃႈ တူဝ်ထီႉ 10 ၶႃႈၼေႃႈ ဝီႇတႃႇမိၼ် B12 လႄႈၵေႃႈ ဝီႇတႃႇမိၼ် B6 ၶႃႈ။ ဝီႇတႃႇမိၼ် B6 ၼႆႉၵေႃႈ ၸွႆႈလုမ်းလႃးပၼ်သၢႆတႃ သၢႆတႃၼၼ်ႉ တူၺ်း သၢႆတႃဢၼ်တူၺ်းၵၢင်ၶိုၼ်း သၢႆတႃဢၼ်တီႈႁဝ်းတူၺ်းၵၢင်ၶိုၼ်း ႁႂ်ႈမၼ်းၸိုၼ်ႈသႂ်ၶိုၼ်ႈၼႆၶႃႈၼေႃႈ ႁႂ်ႈမၼ်းလီၶိုၼ်ႈၼႆၶႃႈၼေႃႈ ဝီႇတႃႇမိၼ် B6 ၼႆႉ။ မိူၼ်ၸိူင်ႉမၢင်ၵေႃႉ တေတူၺ်းၵၢင်ၶိုၼ်းၼႃႇ မၼ်းတေဢမ်ႇႁၼ်ႁၢင်ႈၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၵိၼ်ဝီႇတႃႇမိၼ်တူဝ်ၼႆႉ မၼ်းတေႁဵတ်းႁႂ်ႈႁဝ်းႁၼ် တူၺ်းႁၼ်ၼႂ်းၵၢင်ၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈႁဵတ်းႁႂ်ႈႁဝ်းႁၼ်တႃလီလီၼႆၶႃႈၼေႃႈ တႃႁဝ်းတေၸိုၼ်ႈသႂ်ၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈႁႂ်ႈတႃႁဝ်းဢမ်ႇၵူၼ်ႉ တႃႁဝ်းဢမ်ႇၸဵပ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၸဵပ်းႁူဝ် ဢမ်ႇပဵၼ်မၢႆၵရဵၼ်ႇၼႆၶႃႈၼေႃႈ။ မၼ်းၵေႃႈယူႇၸွမ်းၵၼ်မူတ်းၶႃႈၼေႃႈ တင်းတႃႁေ တင်းဢွၵ်းဢေႃႁေ တင်းဢၼ်ၼႆႉႁေၼႆႉ ပေႃးဝႃႈမၼ်းပဵၼ်မႃးၼႆၵေႃႈ မၼ်းတေပဵၼ်မိူၼ်ၸိူင်ႉႁူဝ်ၶႆႈၽၢႆႇလဵဝ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈတေပဵၼ် ၶႃႈႁဝ်းၵေႃႈပဵၼ်မိူၼ်ၵၼ်ၶႃႈ ပဵၼ်မိူၼ်ၸိူင်ႉဝႃႈ ပဵၼ်မၢႆၵရဵၼ်ႇၼႃႇ ပဵၼ်မၢႆၵရဵၼ်ႇၼႃႇ ၶၢင်ႈလဵဝ်ဢႃႇ ႁူဝ်ၶႆႈၽၢႆႇလဵဝ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တေလၢတ်ႈဝႆးဢိတ်းၶႃႈၼေႃႈ ပေႃးဝႃႈပႅတ်ႉတေမူတ်းယဝ်ႉၶႃႈ။ ဢေႃႈၶႃႈ တူဝ်ထီႉ 12 ၶႃႈၼေႃႈ။ တူဝ်ထီႉ 11 တူဝ်ထီႉ 11 ၶႃႈ။ တူဝ်ထီႉ 11 ၼႆႉပဵၼ်ဝီႇတႃႇမိၼ် A ၼႆၶႃႈၼေႃႈ။ ဝီႇတႃႇမိၼ် A ၸွႆႈလုမ်းလႃးပၼ်မၢၵ်ႇတႃၶွင်ႁဝ်း ႁႂ်ႈယူႇလီမီးႁႅင်းၼႆၶႃႈၼေႃႈ။ ၸွႆႈလုမ်းလႃးပၼ်မၢၵ်ႇတႃႁဝ်း ႁႂ်ႈယူႇလီမီးႁႅင်း။ ဝီႇတႃႇမိၼ် A ၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ ၸွႆႈႁဵတ်းႁႂ်ႈႁဝ်း ၸွႆႈႁႂ်ႈႁဝ်းႁၼ်တႃၼႂ်းတီႈလပ်းသိင်ႇ ၸွႆႈႁႂ်ႈတႃၸဵပ်းႁဝ်း ၸွႆႈႁႂ်ႈတႃသီသွမ်ႇႁဝ်းယွမ်းလူင်းၼႆၶႃႈၼေႃႈ။ ဢၼ်တီႈတႃၸဵပ်းႁိုဝ် တႃသီသွမ်ႇၼၼ်ႉ ယွမ်းလူင်းၵႂႃႇ ယွၼ်ႉပိူဝ်ႈဝႃႈ တႃႁဝ်းၸႂ်ႉၵၢၼ်ၼမ်ၼႃႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၸႂ်ႉသၢႆတႃၼမ်ၼႃႇၼႆၶႃႈၼေႃႈ။ ဝီႇတႃႇမိၼ် A ၼႆႉ မၼ်းတေၵႂႃႇၸွႆႈလုမ်းလႃးပၼ်ဢၼ်ၼႆႉၼႆၶႃႈၼေႃႈ။ ၸွႆႈလုမ်းလႃးပၼ်မၢၵ်ႇတႃၶွင်ႁဝ်းၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ တူဝ်ထီႉ 12 ၶႃႈ။ တူဝ်ထီႉ 12 ၶႃႈ ပဵၼ်သၢၼ်သၵတ်းၸၢၵ်ႇမလဵတ်းဢငုၼ်ႇၼႆၶႃႈၼေႃႈ။ သၢၼ်သၵတ်းၸၢၵ်ႇမလဵတ်းဢငုၼ်ႇ ပိူၼ်ႈသၵတ်းမႃးၸၢၵ်ႇမလဵတ်းဢငုၼ်ႇၼႆၶႃႈၼေႃႈ။ ၸွႆႈလုမ်းလႃးပၼ်မၢၵ်ႇတႃ လႄႈ ဢၼ်ႁဝ်းႁၼ်ႁၢင်ႈၼၼ်ႉ လီၶိုၼ်ႈၼႆၶႃႈၼေႃႈ။ မၢင်ၵေႃႉတေႁႃ တူၺ်းၵူၼ်းမၼ်းတေဢမ်ႇႁၼ်လီ ဢမ်ႇၸိုၼ်ႈလီၼႆၼၼ်ႉၶႃႈၼႃႇၼေႃႈ။ သၢၼ်တူဝ်ၼႆႉ တေမႃးၸွႆႈပၼ် ႁဵတ်းႁႂ်ႈႁဝ်းႁၼ်ပိူၼ်ႈလီလီၼႆၶႃႈၼေႃႈ။ လုမ်းလႃးပၼ် မိူၼ်ၸိူင်ႉဝႃႈ ၵူၼ်းတီႈပဵၼ်တႃတေႃႇႁိၼ်ၼႆၶႃႈ။ တႃတေႃႇႁိၼ်ၼႆႉၵေႃႈ ဢမ်ႇမေႃလၢတ်ႈမိူၼ်ၵၼ်ၶႃႈ။ ၵႂၢမ်းတႆးဝႃႈႁိုဝ်ၵေႃႈ သင်ၸိူဝ်ႉဝႃႈ မီးတႆးၵေႃႉႁဝ်းၶဝ်ႁူႉၼႆၵေႃႈ ၸွႆႈၶွမ်းမႅၼ်ႉပၼ်ၵေႃႈလႆႈၶႃႈၼေႃႈ။ တေႃႇႁိၼ်ၼႆႉ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်ၼႆ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေလုမ်းလႃးပၼ် ႁဵတ်းႁႂ်ႈႁဝ်းဢမ်ႇပဵၼ်တႃတေႃႇႁိၼ်ၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၸွႆႈပၼ် ၸွႆႈဢမ်ႇပၼ်တူၺ်းတူဝ်း ႁိုဝ်ဝႃႈ ဢမ်ႇပၼ်ပဝၢၼ်ႇၶိုၼ်ႈတႃႁဝ်းၼႆၶႃႈၼေႃႈ။ ယဝ်ႉၵေႃႈ တူဝ်ၵမ်းလိုၼ်းသုတ်းၶႃႈၼေႃႈ။ တူဝ်ၵမ်းလိုၼ်းသုတ်း တူဝ်ၵမ်းလိုၼ်းသုတ်းၼႆႉ တေပဵၼ် သၢၼ်သၵတ်းၸၢၵ်ႇ ဢသႄႇလူဝ်ႇလႃႇ ၶျိူဝ်ႇရီႇ ၼႆၶႃႈၼေႃႈ။ ဢသႄႇလူဝ်ႇလႃႇ ၶျိူဝ်ႇရီႇ ၼႆၶႃႈၼေႃႈ။ တူဝ်ၼႆႉ ၸွႆႈလုမ်းလႃးပၼ်မၢၵ်ႇတႃႁဝ်း ႁႂ်ႈမၼ်းသႂ်ၼႆၶႃႈၼေႃႈ။ ႁႂ်ႈမၢၵ်ႇတႃႁဝ်းမီးႁႅင်း ႁႂ်ႈမၢၵ်ႇတႃႁဝ်းယူႇလီမီးႁႅင်း တႃမီးႁႅင်း တႃပႅပ်ႇဝႃႈ ဝႆးဝႆးၼၼ်ႉၶႃႈၼႃႇၼေႃႈ။ သၢၼ်တူဝ်ၼႆႉၶႃႈၼႃႇ တေႁဵတ်းႁႂ်ႈႁဝ်း တႃႁဝ်းမီးႁႅင်းဝႆးဝႆး။ ယဝ်ႉၵေႃႈ ၸွႆႈလုမ်းလႃးပၼ်သဵၼ်ႈလိူတ်ႈ ႁိုဝ်ဝႃႈ သဵဝ်းမၢၵ်ႇတႃႁဝ်း သဵဝ်းမၢၵ်ႇတႃ သဵဝ်းၼႂ်းမၢၵ်ႇတႃႁဝ်းၼႆႉၶႃႈၼေႃႈ။ ၸွႆႈလုမ်းလႃးပၼ် မၢၵ်ႇတႃၶၢဝ်ၼႆၶႃႈၼေႃႈ တီႈဢၼ်မၼ်းၸဵပ်းသႅပ်ႇ ၸိူဝ်းၼၼ်ႉၼႆၶႃႈၼေႃႈ။ မၢင်ၵေႃႉၼႆႉ မၼ်းတေပဵၼ်တႃၶၢဝ်ၼႆႉ တေပဵၼ်တႃလႅင်ပႅတ်ႈ ႁဵတ်းၼၼ်ၶႃႈၼေႃႈ။ သၢၼ်တူဝ်ၼႆႉ မၼ်းတေမႃးၸွႆႈႁဵတ်းပၼ်ႁဝ်းၼႆၶႃႈၼေႃႈ။ သၢၼ်တူဝ်ၼႆႉ မၼ်းတေမႃးၸွႆႈႁဵတ်းႁႂ်ႈမၼ်းၸိုၼ်ႈသႂ် ႁိုဝ်ဝႃႈ ႁႂ်ႈမၼ်းၶႅၼ်းဝႆးဝႆးၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ပဵၼ်ဝီႇတႃႇတီႇၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉႁဝ်းၶဝ် သႃႇ ဝီႇတႃႇတီႇၼႆႉ ၽႂ်ႁၢမ်ႈၵိၼ်လႆႈလၢႆလၢႆလႃႇၼႆ မိူၼ်ၸိူင်ႉၵူၼ်းထဝ်ႈၵူၼ်းၵႄႇ ႁိုဝ် တီႈဢၼ်တႃၾႃႇမူဝ်း ဢမ်ႇၼၼ်ၵေႃႈ ၵူၼ်းတီႈႁဵတ်းၵၢၼ်ၼိူဝ်ဢွၼ်ႇလၢႆးႁဝ်းၶဝ် ၸႂ်ႉၾူၼ်းယူႇတႃႇသေႇ ဢမ်ႇၼၼ်ၵေႃႈ ၸႂ်ႉတိုဝ်းၶွမ်းယူႇတႃႇသေႇၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းႁေႃႈလူတ်ႉႁေႃႈၵႃးၶႃႈၼေႃႈ မၼ်းတေၺႃးလူမ်း တေၺႃးၶီႈၾုၼ်ႇ တေၺႃးဢီႈသင်ၸိူဝ်းၼႆႉ မၼ်းၵေႃႈ ယဝ်ႉၵေႃႈ ၵူၼ်းတီႈႁဵတ်းၵၢၼ်ၵေႃႇသၢင်ႈၶႃႈၼႃႇ ၵူၼ်းတီႈႁဵတ်းၵၢၼ်ၵေႃႇသၢင်ႈ တီႈဢၼ်ႁဵတ်းၶျိူမ်ႈလဵၵ်း ဢီႈသင်ၸိူဝ်းၼၼ်ႉၶႃႈၼေႃႈ ဢၼ်ၼႆႉၵေႃႈ ၸႂ်ႉတိုဝ်းလႆႈၶႃႈ။ ယဝ်ႉၵေႃႈ မိူၼ်ၸိူင်ႉၵူၼ်းႁဵတ်းၵၢၼ်ၼႂ်းႁၢင်ႈၼႆႉၵေႃႈ ပေႃးဝႃႈ ၽႄႉသႅင် ႁိုဝ်ဝႃႈ ၽႄႉဢီႈသင်ၸိူဝ်းၼၼ်ႉၼႆႉၵေႃႈ ႁဝ်းၶႃႈ ၵိၼ်လႆႈၼႆၶႃႈၼေႃႈ ဝေႇတႃႇလီၶႃႈၼႃႇ။ မိူၼ်ၸိူင်ႉဝႃႈ ၵူၼ်းယဵပ်ႉၶူဝ်းၼႆၵေႃႈ တွင်ႈၸႂ်ႉသၢႆတႃၼမ်ၼႃႇၶႃႈၼေႃႈ။ ၵူၼ်းယဵပ်ႉၶူဝ်းၵေႃႈ ၵိၼ်လႆႈၼႆၶႃႈၼေႃႈ။ ၵူၼ်းတီႈႁူႉတူဝ်ဝႃႈ တႃတူဝ်ၸဝ်ႈၵဝ်ႇဢမ်ႇလီၼၼ်ႉၶႃႈၼႃႇ။ မၢင်ၵေႃႉၵေႃႈ ဢမ်ႇႁဵတ်းၵၢၼ်ၸိူဝ်းၼႆႉၵေႃႈ တႃၸဵပ်း တႃသႅပ်ႇ တႃၶူမ်း တႃဢႅင်ႇၸိူဝ်းၼႆႉၵေႃႈ မၼ်းၵေႃႈတေမီးၼႆၶႃႈၼေႃႈ။ ပေႃးယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၵိၼ်လႆႈၼႆၶႃႈၼေႃႈ ဝီႇတႃႇလီတူဝ်ၼႆႉ။ ႁဝ်းၶႃႈသိုဝ်ႉမႃးၶႄႈ ၼိုင်ႈၵပုၵ်ႉၶႃႈၼေႃႈ။ ၼိုင်ႈၵပုၵ်ႉၼႆႉ ႁဝ်းၶႃႈၸႂ်ႉလႆႈယူႇ 30 ဝၼ်းၼႆၶႃႈၼေႃႈ။ မၼ်းမီး 30 မဵတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉႁဝ်းၶဝ် ၶႂ်ႈႁူႉဝႃႈ သိုဝ်ႉတီႈလႂ်ၼႆၵေႃႈ တွင်ႈထၢမ်မႃးလႆႈ၊ ဢမ်ႇၼၼ်ၵေႃႈ ၶွမ်ႇမႅၼ်ႉဝႆႉတႂ်ႈဝီႇတီႇဢူဝ်ႇၼႆႉၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵိၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ပၢႆးယူႇလီၶွင်မၢၵ်ႇတႃႁဝ်းၼႆ ၼင်ႇႁိုဝ်တႃႁဝ်းတေလီၼႆၶႃႈၼေႃႈ။ ၸိုၼ်ႈသႂ်လီ မီးႁႅင်းတႃလီ ယဝ်ႉၵေႃႈ ယူႇၸွမ်းႁဝ်းၶႃႈၵႂႃႇႁိုင်ႁိုင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈလုမ်းလႃးတူၺ်းထိုင်ပၼ်မၼ်းၼႆၶႃႈၼေႃႈ။ ပေႃးဝႃႈမၼ်းသုမ်းၵႂႃႇယဝ်ႉ မၢၵ်ႇတႃသွင်ၶွၼ် မၼ်းတေဢမ်ႇဢဝ်လႆႈၶိုၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈမီးငိုၼ်းၼႃႇ ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၼႆၵေႃႈ ႁဝ်းၶႃႈသိုဝ်ႉဢမ်ႇလႆႈၼႆၶႃႈၼေႃႈ။ ဢၢတ်ႇတေသိုဝ်ႉလႆႈယူႇၶႃႈၼေႃႈ ပေႃးမီးငိုၼ်းၼမ်ၼမ်ၶႃႈၼေႃႈ။ တႄႇဝႃႈမၢင်ၵေႃႉၵေႃႈ တေဢမ်ႇသိုဝ်ႉလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈဢွၼ်ၵၼ်မႃးလုမ်းလႃးပၢႆးယူႇလီၶွင်မၢၵ်ႇတႃႁဝ်းၶႃႈၼေႃႈ။ ဢွၼ်ၵၼ်မႃးလုမ်းလႃးပၢႆးယူႇလီမၢၵ်ႇတႃႁဝ်းၶႃႈ။ ဢေႃႈၶႃႈ ပႅတ်ႉမူတ်းယဝ်ႉၶႃႈ။ ဢေႃႈၶႃႈ ယဝ်ႉၵေႃႈ ၸင်ႇၵွႆႈမႃးႁူပ်ႉၵၼ်မႂ်ႇၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈတူၺ်းပၼ်ဝီႇတီႇဢူဝ်ႇၼႆႉၶႃႈ။ သင်ၸိူဝ်ႉဝႃႈပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶဝ်ၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းသျႄးၵႂႃႇပၼ်တႆးၵေႃႉႁဝ်း လိုဝ်ဝႃႈ ၵႂႃႇပၼ်ၵူၼ်းတီႈဢၼ်ႁဝ်းႁၵ်ႉၼႆၶႃႈၼေႃႈ။ ႁႂ်ႈလုမ်းလႃးပၢႆးယူႇလီၶွင်မၢၵ်ႇတႃႁဝ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေၵိုတ်းလိုဝ်ႈဝႆႉၵႃႈၼႆႉၶႃႈ။ မႂ်ႇသုင်ၶႃႈ။ ပၢႆႉပၢႆး။ ได้แล้วแม่